တၢင်းလူႇဢၼ်ပၼ်ၽွၼ်းလီမၼ်း ၵမ်းလဵဝ်ၼၼ်ႉ ပဵၼ်ၸိူဝ်းလႂ်လၢႆလၢႆၼႆ ႁဝ်းမႃးထွမ်ႇငိၼ်းၸွမ်းၵၼ်ၵႂႃႇ။ တၢင်းလူႇဢၼ်ပၼ်ၽွၼ်းလီမၼ်း ၸၢတ်ႈၼႆႉၵမ်းလဵဝ်ၼၼ်ႉ ႁွင်ႉဝႃႈ ၵမ်ႇတိတ်ႉထ ထမ်ႇမဝေႇတၼိယ ၼႆယဝ်ႉ။ ၼင်ႇႁိုဝ်တေပဵၼ်ၸိူင်ႉၼၼ်ၼၼ်ႉ လွင်ႈတၢင်းမၼ်းမီးယူႇသီႇပိူင်ယူႇ။ ၼိုင်ႈ တေလႆႈပဵၼ်တၢင်းလူႇၸိုၼ်ႈသႂ်။ ၶူဝ်းလူႇတၢင်းတၢၼ်းႁဝ်းၼၼ်ႉ တေလႆႈပဵၼ်ဢၼ်ႁႃလႆႈမႃးၸွမ်းတြႃး ဢမ်ႇလၵ်ႉဢဝ် ဢမ်ႇဢဝ်တူဝ်ၸႂ်ပိူၼ်ႈတၢႆသေမႃးလူႇ။ သွင် ၵေႃႉလူႇၼၼ်ႉ တေလႆႈမီးသတ်ႉထႃႇႁႅင်း။ သၢမ် ၽူႈႁပ်ႉတၢင်းလူႇၼၼ်ႉ တေလႆႈပဵၼ်ၽြႃးပဵၼ်ၸဝ်ႈ ရႁၼ်းတႃႇၶဝ်သေၸဝ်ႈၸဝ်ႈ။ သီႇ တေလႆႈပဵၼ်မႅၼ်ႈမိူဝ်ႈရႁၢၼ်းၶဝ်ၸဝ်ႈ ၶဝ်ႈသမႃႇပတ်ႉသေဢွၵ်ႇမႃး။ ပေႃးသီႇပိူင်ၼႆႉတဵမ်ထူၼ်ႈၸိုင် ၽွၼ်းလီမၼ်းၸင်ႇလႆႈၵမ်းလဵဝ်ယဝ်ႉ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ဢၼ်ပဵၼ်ၵူၼ်းၵႃႉလူင်တိတ်ႉသၼႆၼၼ်ႉ ၽွင်းမၼ်းႁႃၵႃႉႁႃၶၢႆၵုၼ်ႇမၼ်းသေ လႆႈမိူဝ်းထူပ်းၺႃးၽြႃးပဵၼ်ၸဝ်ႈ လႆႈထွမ်ႇငိၼ်းဢဝ်တြႃးၽြႃးပဵၼ်ၸဝ်ႈသေ ယွၼ်းပဵၼ်ဢုပႃႇသၵႃႇၵႂႃႇယူႇ။ ဝၢႆးၼၼ်ႉ ယွၼ်ႉပိူဝ်ႈဢၼ်ၼပ်ႉယမ်တမ်ႈတီႈၼိူဝ်ၽြႃးပဵၼ်ၸဝ်ႈလႄႈ သင်ႇၶႃႇရႁၢၼ်းၶဝ်ၸဝ်ႈၼႃႇလႄႈ ၼင်ႇႁိုဝ်ပေႃးတေလႆႈၵၢပ်ႈၶဝ်ႈၼမ်ႉသွမ်းပၢၼ်းၼၼ်ႉ မၼ်းၸင်ႇႁၢင်ႈႁႅၼ်းဢဝ် မီႇသွင်ႇ ၶဝ်ႈသၢၼ် ၼမ်ႉမီႇၼမ်ႉမၼ်းၸိူဝ်းၼၼ်ႉ တၢင်ႇတင်းလေႃႉ 500 လမ်းသေ မိူဝ်းၸူးၽြႃးပဵၼ်ၸဝ်ႈ တီႈမိူင်းသႃႇဝတ်ႉထိယူႇ။ ပေႃးဝႃႈႁွတ်ႈၽႅဝ်ယဝ်ႉၵေႃႈ တူဝ်မၼ်းၵေႃႉဢွၼ်ႁူဝ် တူမ်ႈႁုင်သေ ၵၢပ်ႈသွမ်းၽြႃးပဵၼ်ၸဝ်ႈ ႁူမ်ႈလူၺ်ႈသင်ႇၶႃႇ တႃႇ 1 လိူၼ်တဵမ်တဵမ်ယူႇ။ ၵူၺ်းၼႃႇ ပိၵ်ႉသမ်ႉမၼ်းၵၢပ်ႈလူႇပူႇၸေႃႇၼင်ႇၼၼ်သေတႃႉ ၶဝ်ႈၼမ်ႉသွမ်းပၢၼ်း ဢၼ်မၼ်းတၢင်ႇမႃးၸိူဝ်းၼၼ်ႉ ယင်းဢမ်ႇယွမ်းသေဢိတ်းၼႆယူႇ။ ယွၼ်ႉပိူဝ်ႈၶူဝ်းၽၢၵ်ႇ ဢၼ်ၽီၶဝ်ၵူၼ်းၶဝ်မႃးၽၢၵ်ႇပၼ်ၼၼ်ႉလႄႈ ၸင်ႇဝႃႈဢမ်ႇယွမ်းၼႆယဝ်ႉ။ ႁဵတ်းၼၼ်ယူႇတင်းပီၵေႃႈ ၶူဝ်းလူႇဢၼ်မၼ်းပႃးမႃးၸိူဝ်းၼၼ်ႉ ယင်းဢမ်ႇလႆႈယႃႉ ဢမ်ႇလႆႈဢဝ်လူႇဢဝ်တၢၼ်းလႄႈ မၼ်းၸင်ႇဢဝ်ဢၼ်မၼ်းပႃးမႃးၸိူဝ်းၼၼ်ႉ လူႇဝႆႉပႅတ်ႈသဵင်ႈသဵင်ႈသေ မိူဝ်းၵႂႃႇယဝ်ႉ။ မိူဝ်ႈမိူဝ်းၼၼ်ႉၵေႃႈ ၵႃႈပဵၼ်ၽီသၢင်သတ်းၵူၼ်း ဢွၼ်ၵၼ်ဢဝ်ၵႅဝ်ႈသႅင်ငိုၼ်းၶမ်း တၢင်ႇပၼ်ၼိူဝ်လေႃႉမၼ်း ပေႃးတဵမ်ပိုၵ်းပိုၵ်းၼႆယဝ်ႉ။ ဢိင်ၼိူဝ်လွင်ႈၼႆႉသေ ၸဝ်ႈဢႃႇၼၼ်ႇတႃႇ ၸင်ႇတွင်ႈထၢမ်ၽြႃးပဵၼ်ၸဝ်ႈဝႃႈ၊ ၽြႃးပဵၼ်ၸဝ်ႈတီႈၶႃႈ၊ ၵူၼ်းၵႃႉလူင်တိတ်ႉထၼႆႉ ယွၼ်ႉပိူဝ်ႈမၼ်းမႃးလူႇပူႇၸေႃႇၽြႃးပဵၼ်ၸဝ်ႈလႄႈ ပိူၼ်ႈၸင်ႇပူႇၸေႃႇမၼ်းၸိူင်ႉၼႆၶႃႈႁႃႉ။ ဢမ်ႇၼၼ်ၵေႃႈ ပိၵ်ႉသမ်ႉမၼ်းၵႂႃႇတၢင်ႇတီႈၵေႃႈ ပိူၼ်ႈတိုၼ်းတေလူႇပူႇၸေႃႇမၼ်းၸိူင်ႉၼင်ႇၼႆၶႃႈႁႃႉ ၼႆလႄႈ ၽြႃးပဵၼ်ၸဝ်ႈၸင်ႇဝႃႈ၊ ဢႃႇၼၼ်ႇတႃႇဢိူၺ်း၊ ၵူၼ်းၵႃႉလူင်တိတ်ႉထၼႆႉ ပိၵ်ႉသမ်ႉမၼ်းမႃးတီႈၵဝ်ၽြႃးၵေႃႈယဝ်ႉ ၵႂႃႇတၢင်ႇတီႈၵေႃႈယႃႇ မၼ်းၵႂႃႇတီႈလႂ်သေဢမ်ႇဝႃႈ ပိူၼ်ႈတိုၼ်းတေပူႇၸေႃႇမၼ်းယူႇၸိူင်ႉၼင်ႇၼႆၵူၺ်းယဝ်ႉ။ ယွၼ်ႉပိူဝ်ႈႁႅင်းသတ်ႉထႃႇမၼ်းယႂ်ႇၼႃႇလႄႈ လွင်ႈယုမ်ႇၵၢမ်ႇလူၺ်ႈလေႃးၵီႇလေႃးၵုတ်ႉတရႃႇၸိူဝ်းၼၼ်ႉၵေႃႈ ဢမ်ႇႁိူင်ႈဢမ်ႇၵိူင်းသေ မၼ်းပဵၼ်ၵူၼ်းၵေႃႉဢၼ်ယုမ်ႇယမ်တမ်ႈတီႈ ၼိူဝ်ၽြႃး တြႃး သင်ႇၶႃႇ ရတၼႃႇသၢမ်ၸဝ်ႈ တႄႉတႄႉဝႃႈဝႃႈၼၼ်ႉယဝ်ႉ။ ၵူၼ်းၵေႃႉဢၼ်မီးသတ်ႉထႃႇၸိူင်ႉၼင်ႇၼႆၼႆႉ ပိၵ်ႉသမ်ႉၶဝ်တေမီးယူႇတီႈလႂ် ၶႂ်ႈၵႂႃႇတီႈလႂ်ၵေႃႈ တိုၼ်းတေမီးၵူၼ်းပၼ်ၶူဝ်းတွၼ်ႈ မီးသုၼ်ႇမီးလၢပ်ႈ သပ်ႉပၵႃႇ ၸိူင်ႉၼင်ႇၼႆတိၵ်းတိၵ်းယဝ်ႉ။ ၼႆႉပဵၼ်ထမ်ႇမတႃႇၼမၼ်းယဝ်ႉ ၸဝ်ႈဢႃႇၼၼ်ႇတႃႇဢိူၺ်း ၼႆယူႇ။ ယွၼ်းႁႂ်ႈလႆႈပဵၼ်ပိုၼ်ႉႁူႉပၢႆးႁၼ် ၼႂ်းလေႃးၵႃႉ ၼႂ်းထမ်ႇမ ဢွၼ်ႇၵျႃႉသုတ်းၸူဝ်ႈပၢၼ် တႃႇၵူႈၵေႃႉၽႂ်မၼ်းသေၵမ်း။